ၽွၼ်းလီႁူဝ်ၽိူၵ်ႇ။ သင်ဝႃႈႁဝ်းၵိၼ်ႁူဝ်ၽိူၵ်ႇၼႆ ၽွၼ်းလီမၼ်းမီးၸိူင်ႉႁိုဝ်ၼႆၼၼ်ႉ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ႁူဝ်ၽိူၵ်ႇၼၼ်ႉ လႆႈဝႃႈပဵၼ်တၢင်းၵိၼ်ဢၼ်ႁႃငၢႆႈလႄႈ ၽုၵ်ႇငၢႆႈတႄႉတႄႉၶႃႈၼႃ။ တီႈၼႂ်းမိူင်းတႆးႁဝ်းၼႆႉၵေႃႈ လႆႈဝႃႈလိူင်ႇၼမ်တႄႉတႄႉၶႃႈ။ ၵမ်ႈၼမ်တႄႉ ႁဝ်းတေဢဝ်မႃးႁုင်ၵိၼ် ၵႅင်ၵိၼ် ဢဝ်ႁဵတ်းၽၵ်းၵိၼ်ၶႃႈၼေႃႈ။ ၵူၺ်းၼႃႇ တွၼ်ႈတႃႇၵူၼ်းမိူင်းပိူၼ်ႈတႄႉ ပိူၼ်ႈတေဢဝ်ၵႂႃႇႁဵတ်းၶဝ်ႈမုၼ်းတၢင်းၵိၼ် လၢႆၸိူဝ်ႉလၢႆလွင်ႈ ဢဝ်ၵႂႃႇႁဵတ်းလႆႈၼမ်တႄႉတႄႉၶႃႈ။ ၽွၼ်းလီၶေႃႈထီႉၼိုင်ႈတႄႉ ၸွႆႈထိင်းပၼ်ထၢတ်ႈၸဵမ် ၼႂ်းတူဝ်ၶိင်းၵူၼ်းႁဝ်းၼႆၶႃႈၼႃ။ သင်ဝႃႈႁဝ်းၵႆႉၵိၼ်ပၼ်ႁူဝ်ၽိူၵ်ႇၼႆ မၼ်းတေၸွႆႈထိင်းပၼ်ထၢတ်ႈၸဵမ်။ ထၢတ်ႈၸဵမ်ဢၼ်ႁဝ်းၵိၼ်ၶဝ်ႈၵႂႃႇၸိူဝ်းၼၼ်ႉၵေႃႈ မၼ်းတေၸွႆႈၵုမ်းၵမ်ပၼ်သေ သူင်ႇပၼ်ၼိုင်ႈတီႈလႂ် ႁႂ်ႈၽဵင်ႇၽဵင်ႇပဵင်းပဵင်း လူၺ်ႈတီႈဢမ်ႇသူင်ႇလူၼ်ႉၼမ်လူၼ်ႉလိူဝ်ၸိူဝ်းၼၼ်ႉၶႃႈၼေႃႈ။ လႄႈယင်းၸွႆႈထိင်းသိမ်းပၼ်ထၢတ်ႈၸဵမ် ၸွမ်းၼႂ်းသဵၼ်ႈလိူတ်ႈႁဝ်းၸိူဝ်းၼၼ်ႉ ယႃႇႁႂ်ႈထၢတ်ႈၸဵမ်လူၼ်ႉၼမ်လူၼ်ႉလိူဝ်လႄႈ ၽွၼ်းလီၶေႃႈမၢႆသွင်ၵေႃႈ လီတွၼ်ႈတႃႇၼႂ်းတွင်ႉၼႂ်းသႆႈႁဝ်းတႄႉတႄႉၼႆၶႃႈၼႃ။ မၼ်းတေၸွႆႈႁႄႉၵင်ႈပၼ်တၢင်းပဵၼ်တွင်ႉပိၵ်ႉ တွၼ်ႈတႃႇတေပဵၼ်မႃးတွင်ႉပိၵ်ႉဝႃႈ ၶီႈၵႅၼ်ႇၶီႈဢမ်ႇဢွၵ်ႇၸိူဝ်းၼၼ်ႉၵေႃႈ တေဢမ်ႇလႃႈလီပဵၼ် ယွၼ်ႉပိူဝ်ႈဝႃႈ ထၢတ်ႈႁူဝ်ၽိူၵ်ႇၼႆႉ မၼ်းမီးထၢတ်ႈဢၼ်တေၸွႆႈႁဵတ်းႁႂ်ႈႁူင်းၶဝ်ႈၼႆႉ ႁဵတ်းၵၢၼ်လႆႈလီ ယွၼ်ႉပိူဝ်ႈဝႃႈမၼ်းမီးထၢတ်ႈယႂ်းၶႃႈၼေႃႈ။ ႁူဝ်ၽိူၵ်ႇၼႆႉ မၼ်းတေၸွႆႈႁဵတ်းႁႂ်ႈႁူင်းၵၢၼ်ႁဝ်းၼႆႉ ၶိုတ်းတၢင်းၵိၼ် လႄႈယွႆႈလႆႈငၢႆႈလီ လႄႈလီတေႃႇသႆႈႁဝ်းတႄႉတႄႉၼႆဢေႃႈ။ မၢႆသၢမ် ၸွႆႈႁႄႉၵင်ႈလႆႈတၢင်းပဵၼ်ႁူဝ်ၸႂ်ၼႆၶႃႈၼႃ။ ယွၼ်ႉပိူဝ်ႈဝႃႈႁူဝ်ၽိူၵ်ႇၼႆႉ မၼ်းၸွႆႈထိင်းသိမ်းပၼ်ထၢတ်ႈၸဵမ်ၼႂ်းသဵၼ်ႈလိူတ်ႈလႄႈ ထၢတ်ႈၸဵမ်ဢၼ်တေသူင်ႇၸူးႁူဝ်ၸႂ်ၸိူဝ်းၼၼ်ႉသေ တွၼ်ႈတႃႇတေပဵၼ်မႃးတၢင်းပဵၼ်ႁူဝ်ၸႂ်ၸိူဝ်းၼၼ်ႉၵေႃႈ မၼ်းယင်းၸွႆႈႁႄႉၵင်ႈပၼ်လႆႈ။ ၽွၼ်းလီထႅင်ႈၶေႃႈၼိုင်ႈၵေႃႈ တွၼ်ႈတႃႇတေပဵၼ်မႃးတၢင်းပဵၼ်ၵႅၼ်ႇသႃႇၸိူဝ်းၼၼ်ႉၵေႃႈ ႁူဝ်ၽိူၵ်ႇၼႆႉၵေႃႈ လႆႈဝႃႈၸွႆႈႁႄႉၵင်ႈပၼ်လႆႈလီယူႇပိူင်ၼိုင်ႈ။ ၽွၼ်းလီမၼ်းထႅင်ႈၶေႃႈၼိုင်ႈတႄႉ ၸွႆႈလူတ်းၼမ်ႉၼၵ်းလႆႈၼႆၶႃႈၼႃ။ ယွၼ်ႉပိူဝ်ႈဝႃႈႁူဝ်ၽိူၵ်ႇၼႆႉ မၼ်းပဵၼ်ႁူဝ်မၼ်းဢၼ် သင်ဝႃႈႁဝ်းၵိၼ်ၶဝ်ႈၵႂႃႇယဝ်ႉ တေႁဵတ်းႁႂ်ႈႁဝ်းဢိမ်ႇတွင်ႉလႆႈႁိုင် လႄႈထၢတ်ႈၶႆမၼ်းဢေႇ။ ယွၼ်ႉၼၼ်လႄႈ တွၼ်ႈတႃႇၵူၼ်းၶႂ်ႈလူတ်းၼမ်ႉၼၵ်းၶဝ်ၸိူဝ်းၼၼ်ႉ သင်ဝႃႈၵႆႉတူမ်ႈၵိၼ်ပၼ်ၼႆ မႅၼ်ႈတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းတေယူႇၼႂ်းတွင်ႉႁဝ်းၼႆႉႁိုင်သေ ႁဵတ်းႁႂ်ႈႁဝ်းယႃႇပေၶႂ်ႈၵိၼ် ၸိၵ်းၸိၵ်းၸွၵ်းၸွၵ်းၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ၼႆႉၵေႃႈတေၸွႆႈလူတ်းယွမ်းပၼ်ၶႆမၼ်းၼႂ်းတူဝ်ၶိင်းၵူၼ်းႁဝ်းလႆႈလီယူႇပိူင်ၼိုင်ႈ။ ယွၼ်ႉပိူဝ်ႈၼၼ်လႄႈ ၽွၼ်းလီမၼ်းၵေႃႈမီးတင်းၼမ်တင်းလၢႆၶႃႈၼႃ။ ၼင်ႇႁိုဝ်ၵူၼ်းတင်းၼမ်ပေႃးတေလႆႈႁူႉလႆႈႁၼ်မိူၼ်ၼင်ႇႁဝ်းၼၼ်ႉ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉယႂ်ႇၼမ်သေၵမ်းၶႃႈ။ ၶွပ်ႈၸႂ်ၶႃႈ။